မိူဝ်း မိူဝ်းယဝ်ႉ ထွႆယဝ်ႉ ႁဝ်းမိူဝ်းဝၢၼ်ႈႁႆးယဝ်ႉဢႃႈ မႄႈၵႃႉဝႃႈၼႃႇ မႄႈၵႃႉၶၢႆၶူဝ်းဝႃႈ ႁဝ်းတႄႉမႃးၶၢႆၶူဝ်းဝႆႉၼင်ႇၵဝ်ႇၼႆဝႃႈ။ မိူဝ်းယဝ်ႉ ထွႆယဝ်ႉ ႁဝ်းမိူဝ်းဝၢၼ်ႈႁႆးယဝ်ႉ မိူင်းတႆးပွတ်းၸၢၼ်းႁဝ်းၼႆႉ ႁဝ်းလူဝ်ႇလႆႈမိူဝ်းဝၢၼ်ႈႁႆးယဝ်ႉ။ ထွႆၵႂႃႇတၢင်းလႂ် ၶႆႈတီႈယူႇ ၶႆႈတီႈယူႇ မၢၼ်ႈႁၢမ်ႈလိုပ်ႈ ၶႆႈတၢင်းႁွင်ႇၵႂႃႇတၢင်းၸၢၼ်း ၶႆႈတၢင်းၸၢၼ်းၵႂႃႇတၢင်းႁွင်ႇ လႅၼ်တႃၵူၼ်းမိူင်းၼေႃႈ။ ၼင်ႇႁိုဝ်ၵူၼ်းမိူင်းဝႃႈ ထွႆယဝ်ႉႁေ ထွႆယဝ်ႉႁေ SSPP ၶူဝ်းၶဵဝ်ဝၢၼ်ႈႁႆးႁဝ်းၼႆႉ ထွႆယဝ်ႉႁေၼႆ ထၢင်ႇပိူၼ်ႈတေဝႃႈႁေၼၼ်ႉ ထၢင်ႇပိူၼ်ႈတေငိူဝ်ႈယူႇ သူမိူဝ်းလေႃႇ သူလွၵ်ႇတႃၵူၼ်းမိူင်း ဢဝ်မႄႈၵႃႉမႄႈၶၢႆလၢတ်ႈ မိူဝ်းယဝ်ႉ ထွႆယဝ်ႉ။ မိူဝ်ႈဝႃးတႄႉ မိူဝ်ႈဝႃးၼႆႉ မိူဝ်ႈၵႆႈၼႆႉ ႁဝ်းမိူဝ်းၵႂႃႇၵႃး ၼမ်မႃးယဝ်ႉ ထွႆယဝ်ႉ မိူဝ်းယဝ်ႉ ဢဝ်မႄႈၵႃႉမႄႈၶၢႆမႃးလၢတ်ႈၼေႃႈ။ သေတႄႉ သူဢမ်ႇမိူဝ်း သူဢမ်ႇမိူဝ်းႁူႉၼႃႇယဝ်ႉဝႃႈ လွၵ်ႇလိင်း လွၵ်ႇလႅၼ် လွၵ်ႇလိင်း ၼေႃႈ လွၵ်ႇလိင်း လွၵ်ႇလႅၼ် တႃၵူၼ်းမိူင်းၼႆႉလႄႈ သူၵျႃႉၼႃႇ ႁႃလႆႈဢမ်ႇယုမ်ႇလေႃႇၼႃႇ။ ႁဝ်းၵေႃႈတႅမ်ႈတၢင်ႇလွင်ႈဝႃႈ မိူဝ်းယဝ်ႉ ထွႆယဝ်ႉ ႁဝ်းဝႃႈ ယႃႇပေမိူဝ်းမူၵ်းယုမ်ႇမူၵ်းယွမ်ႇ ၸွမ်းတႃႈၸွမ်းတၢင်းၼႃႇၼႆ ႁဝ်းဢမ်ႇယုမ်ႇလေႃႇၼႃႇ တိုၼ်းဢမ်ႇယုမ်ႇလေႃႇ။ ၵူၼ်းၶီႈပိၼ်ႈၶီႈႁႆ ပဵၼ်ၽႃႇတႄႇဢွင်ႇ ပဵၼ်မႄႈၵႆႇဢွင်ႇ ပဵၼ်ၽႃႇၶွင်ႇ ပဵၼ်သိုၵ်းၽႃႇၶွင်ႇ ၽႂ်တေယုမ်ႇ ႁႃတႄႉဢမ်ႇယုမ်ႇလေႃႇၼႃႇ။ သူမိူဝ်းဢိူၼ်ႈဝႃႈၼၼ် ၽႂ်ဢမ်ႇယုမ်ႇလေႃႇ။ ပေႃးဝႃႈမိူဝ်းတႄႉဝႄႈ ၵူၼ်းဝၢၼ်ႈၵူၼ်းမိူင်း ဢဝ်ပႅၵ်ႇႁႆႈ ဢဝ်ပႅၵ်ႇသဵမ် ပႃးပႅမ်ၽၵ်းပႅမ် ၵႂႃႇၼွၼ်းႁႆႈၼွၼ်းၼႃး ၵႂႃႇႁဵတ်းသူၼ်ၶဝ်ႈၵၢပ်ႇ ၵႂႃႇႁဵတ်းသူၼ်ထူဝ်ႇလိၼ် ၵႂႃႇၽုၵ်ႇၶဝ်ႈၽုၵ်ႇၼႃး မူၼ်ႈမူၼ်ႈၵျေႃႇၵျေႃႇ။ ပေႃးသူမိူဝ်း ပိူၼ်ႈၵေႃႈၸူမ်း ယွၼ်ႉပိူဝ်ႈဝႃႈ သူဢမ်ႇမိူဝ်းၼႆႉ ပိူၼ်ႈၶၼ်ၸႂ်ယူႇ ဢၼ်ၼၼ်ႉ ဝၼ်းမိူဝ်ႈၼႆႉ ယွၼ်ႉသူဢမ်ႇမိူဝ်းၼၼ်ႉၼႃႇဝႃႈ ယွၼ်ႉသူလွၵ်ႇလႅၼ်ၵူၼ်းမိူင်းၼၼ်ႉၼႃႇဝႃႈ ဢမ်ႇလႆႈ ၵူၼ်းမိူင်းဢမ်ႇယုမ်ႇသူၼၼ်ႉၼႃႇၼႃႇ။ ပေႃးဝႃႈသူမိူဝ်းတႄႉပႅတ်ႈ ဢလူဝ်း ၵူၼ်းမိူင်းဢႃႈ ပေႃးတေလႆႈ ပေႃးၶႂ်ႈၵႃႈလဵၼ်ႈၸွမ်းႁူဝ်တႄႉ မိူဝ်ႈဢဝ်ၵေႃႉလဵၵ်ႉ ပေႃးဝႃႈပိူၼ်ႈပိတ်းၵျွင်း ဝၼ်းတိတ်ႉဝၼ်းသဝ်ၼႆႉ တႄႉၵႂႃႇၵႃႈလဵၼ်ႈၸွမ်းႁူဝ်တႄႉၼႃႇ လႆႈလႆႈၵႂႃႇသွမ်ႈၼႃး လူဝ်ႇလႆႈၵႂႃႇသွၼ်သွမ်ႈၼႃး ၽိုၵ်းသွမ်ႈၼႃး တေလႆႈပျေႃႇႁႂ်ႈၼၼ်ႉၼၼ်ႉၼႃႇ တေလႆႈၵႂႃႇၵႃႈလဵၼ်ႈၸွမ်းႁူဝ်တႄႉၼႃးႁႃႉ ၵႂႃႇၵႃႈလဵၼ်ႈၸွမ်းသူၼ်ႁႃႉ ပဵၵ်ႉသူၼ် ဢဝ်သဵမ်ၶမ်လိၼ်ဝႆႉလႄႈ ၵႃႈလဵၼ်ႈ ဢဝ်ႁဵတ်းမႅၵ်ႉလဵၼ်ႈႁဵတ်းၼၼ်ႉၼၼ်ႉၼႃႇၼေႃႈ။ မိူဝ်ႈႁဝ်းၵေႃႉလဵၵ်ႉလႄႈ ႁဝ်းႁဵတ်းၼၼ်ၼေႃႈ ပျေႃႇႁဵတ်းၼၼ်ၼေႃႈ။ ပိူၼ်ႈၼႆႉလႆႈပျေႃႇႁဵတ်းၼၼ်ၼႃႇ ပေႃးသူမိူဝ်း ယွၼ်ႉပိူဝ်ႈဝႃႈသူဢမ်ႇမိူဝ်းၼၼ်ႉယဝ်ႉဝႃႈ ၵူၼ်းမိူင်းၶၢၼ်ၸႂ်ယူႇဝၼ်းမိူဝ်ႈၼႆႉၼၼ်ႉၼႃႇ။ ယႃႇလွၵ်ႇယႃႇလႅၼ်ပိူၼ်ႈၼႃႇ။ သူၶႂ်ႈတီႈၶႂ်ႈတၢင်း ၶႂ်ႈတီႈၼွၼ်းၼၼ်ႉဝႃႈၼၼ်ႉၼႃႇ ၶႂ်ႈတီႈၼွၼ်း ၼင်ႇႁိုဝ်ပိူၼ်ႈတေယုမ်ႇၼႆ ဢဝ်မႄႈၵႃႉပေႃႈၶၢႆၶဝ်မႃး ၶူဝ်းသၼႃးမႃးလၢတ်ႈယူႇၼၼ်ႉၼႃႇ။ ဢလူဝ်း ပႆႇလႆႈပႆႇဢႃႈပၢၵ်ႇ ပေႃးႁၼ်လိၼ်ႉၵႆႇသူ သိုၵ်းၽႃႇၶွင်ဝၢၼ်ႈႁႆးဢႃႈၼႃႇ။ ၶဝ်လႆႈႁွင်ႉသိုၵ်းၽႃႇၶွင်ယဝ်ႉဝႃႈ။ ဢလူဝ်း သလူဝ်ႇမေႃႇတေႃႇ လွႆငူးၽူင်းႁၼ်လႆႈ လႆႈႁိပ်ႈတႅမ်ႈတၢင်ႇၵမ်းလဵဝ် RCSS ယိုဝ်းတၢႆၵူၼ်းမိူင်းၼႆႉလဵဝ်။ ၵဝ်ၶႂ်ႈၶူဝ် မၢင်ၵမ်းမႃးၵေႃႈ တူၺ်းတူၺ်းဝၢၼ်ႈႁႆးလႄႈ ၵဝ်ၶႂ်ႈၶူဝ် ပဵၼ်တီႈႁႃႇတႃႉမိူင်းၵူၼ်းဢေႃႈ ဢေႈ ၼႃႇ ပဵၼ်တီႈႁႃႇတႃႉလီလီဢေႃႈဝႃႈ။ ႁႃႇတႃႉၼႆႉ ပဵၼ်မၢၼ်ႈ ပဵၼ်တီႈယုမ်ႉၶူဝ်ဢႃႈၼႃႇ။ သိုၵ်းၽႃႇတႄႇဝၢၼ်ႈႁႆးၼႆႉ သိုၵ်းၽႃႇတႄႇၽႃႇၶွင်ဝၢၼ်ႈႁႆးၼႆႉ ပဵၼ်တီႈဢဝ်ပိူၼ်ႈၶူဝ်လဵၼ်ႈဝႆႉၼၼ်ႉၼႆႉၼႃႇ။ ပေႃးမိူဝ်းၵေႃႈ ယင်းၶႅၼ်းလီဢႃႈၼႃႇ။ မိူၼ်ၸိူင်ႉႁဝ်းတေလႆႈၵႃႈလဵၼ်ႈ တေလႆႈပျေႃႇၸွမ်းႁူဝ်တႄႉၼႃး တေလႆႈပျေႃႇၸွမ်းႁႆႈၸွမ်းသူၼ် ၼၼ်ႉၼႃႇ။ ပေႃးသူမိူဝ်း ပိူၼ်ႈပျေႃႇၼႃႇ ယွၼ်ႉပိူဝ်ႈသူဢမ်ႇမိူဝ်းၼႆႉ ၵူၼ်းမိူင်းၼႆႉ ၶၢၼ်ၸႂ်ထူၺ်ႈၸႂ် ပေႃးဢမ်ႇလႆႈၼႆ ပိူၼ်ႈထူၺ်ႈၽိုဝ်ႉၽိုဝ်ႉၼႆႉၼႃႇ။ ယွၼ်ႉသူမိူဝ်းၼႆႉဝႃႈ ၵူၼ်းမိူင်းဢႃႈ ထူၺ်ႈၸႂ်ယၢပ်ႇၼႆႉ ထူၺ်ႈၸႂ်ၵပ်ႉၼႆႉ ၼႆယဝ်ႉဝႃႈၼႃႇ။ ၽၢၵ်ႇထိုင်ဝႆႉဢေႃႈလႃႈၼႃႇ။ သူဢမ်ႇမိူဝ်းၼႆ သူယႃႇပေဢဝ်ပေႃႈၵႃႉမႄႈၶၢႆမႃးလွၵ်ႇၵူၼ်းမိူင်းလူး။ ဢမ်ႇမီးၽႂ်လႆႈယုမ်ႇလူးၼေႃႈ။ SSPP ၽၢၵ်ႇၶွင်ဝၢၼ်ႈႁႆးဢေႃႈၼႃႇ။ တေဝႃႈလၢတ်ႈ ဢၼ်ပဵၼ်ႁူဝ်ထႅဝ်မၼ်းၼႃႇ ၽူႈၵွၼ်းတပ်ႉဢႃႈ ၽူႈၵွၼ်းတပ်ႉၵွင် တပ်ႉၵႅင် တပ်ႉၵွင်ၶီႈၸိူဝ်းၼႆႉၼႃႇ ၽၢၵ်ႇထိုင်ၸိူဝ်းၼၼ်ႉၼႄႇ လုၵ်ႈဢွၼ်ႇပွင်ပၢႆမၼ်းတႄႉ ဢမ်ႇႁူႉသင်။ ပိူၼ်ႈၸႂ်ႉၼင်ႈၵေႃႈ တေလႆႈၼင်ႈ၊ ပိူၼ်ႈၸႂ်ႉၼွၼ်းၵေႃႈ တေလႆႈၼွၼ်း၊ ႁႂ်ႈသူၼွၼ်းတင်းဝၼ်းၼႆၼႆႉၵေႃႈ ၶဝ်ၵေႃႈတေလႆႈၼွၼ်းတင်းဝၼ်း။ သူလုၵ်ႉၵႂႃႇတင်းဝၼ်းၼႆၼႆႉၵေႃႈ ၶဝ်ၵေႃႈတေလႆႈလုၵ်ႉၵႂႃႇတင်းဝၼ်းၼႃႇ။ သူယိုဝ်းလဵၼ်ႈၵွင်ႈလႄႈ ယိုဝ်းၽႆႇလဵဝ် ဢၢႆႈၼင်ႇႁိုဝ် ဝၼ်းဝႃး မီးပၢင်တိုၵ်းၼႆၵေႃႈ ၶဝ်ၵေႃႈၵႃႈလႆႈယိုဝ်းတိၵ်းတိၵ်းၼႃႇ ၽႆႇလဵဝ်ၼႃႇ။ ၽၢၵ်ႇထိုင်ဝႆႉ ၽႃႇၶွင် သိုၵ်းၽႃႇၶွင်ဝၢၼ်ႈႁႆးၼႃႇ ၽႃႇတႄႉ ၽႃႇၶွင်ဝၢၼ်ႈႁႆးၼၼ်ႉၼႃႇ။ ၽၢၵ်ႇထိုင်ဝႆႉ ပေႃးမိူဝ်းၵေႃႈမိူဝ်းတႄႉတႄႉ ႁဵတ်းသင်ၵေႃႈႁဵတ်းတႄႉတႄႉ ႁဵတ်းယေႃႉယေႃႉယႄႉယႄႉ ဢမ်ႇလႆႈၵိၼ်ဝႃႈ။ ၵွပ်ႈပိူဝ်ႈသူႁဵတ်းယေႃႉယေႃႉယႄႉယႄႉၼႆႉ ဝၼ်းမိူဝ်ႈၼၼ်ႉ ဢမ်ႇလႆႈၵိၼ်လႆႈယႅမ်ႈၼၼ်ႉၼႃႇၼႃႇ။ ဢဝ်ပိူၼ်ႈသႄႉတႂ်ႈသႄႉၼိူဝ် ဢဝ်ပိူၼ်ႈယဵပ်ႇၵွၵ်းႁူဝ်သူ ယဵပ်ႇသၢႆႉယဵပ်ႇၶႂႃ ဢဝ်ၵွၵ်းႁူဝ်သူ ပဵၼ်မၢၵ်ႇပေႃႇလုင်းႁႂ်ႈလႄႈ ၵေႃႈပိတ်းၵႂႃႇတၢင်းၸၢၼ်း မႂ်းပိတ်းၵႂႃႇတၢင်းႁွင်ႇ ၵေႃႈပိတ်းၵႂႃႇတၢင်းတူၵ်း ၵေႃႈမႂ်းပိတ်းၵႂႃႇတၢင်းဢွၵ်ႇ ႁဵတ်းမၢၵ်ႇပေႃႇလုင်းပိူၼ်ႈ မၢၵ်ႇၼင်ပိူၼ်ႈၼႆႁိုဝ် ဝၼ်းမိူဝ်ႈၼႆႉ ၼၼ်ႉၼႃႇ ႁဝ်းပိူၼ်ႈႁွင်ႉဝႃႈ သိုၵ်းၽႃႇၶွင်ဝၢၼ်ႈႁႆးၼႆၼၼ်ႉၼေႃႈၼႃႇ။ ၵဝ်ၶႂ်ႈၶူဝ် ၵဝ်ၶႂ်ႈၶူဝ်ၼႃႇ။ မႂ်းၵေႃႈ ၵႂႃႇၽၢၵ်ႇထိုင်ႁႂ်ႈပႃးထႅင်ႈ ဢၢႆႈၸိုၼ်ႈလူင် မႃးႁၢႆလၢႆၵႂႃႇႁိုင်ႁိုင် ၵဝ်ၵေႃႈပႆမွင်း ဢၢႆႈၸိုၼ်ႈလူင် ၸိုၼ်ႈၶူင်း ၵႂႃႇတၢင်းလႂ်ၼႆ ဢမ်ႇႁၼ်ပေႃႉ ဢမ်ႇႁၼ်ပွၵ်ႈၶိုၼ်းမႃးၼႆ ၵေႃႈဝႃႈၼႆ ယဝ်ႉႁေလႃႈ မႃးဢမ်ႇၶိုၼ်ႈၵေႃႈ ၵႂႃႇႁႃပေႃႈလီမွင်း ပေႃႈလီမႄႈငမ်းမႂ်းႁေလႃႈ မႂ်းယႃႇပေမႃးပဵၼ် ၸၢတ်ႈၼႃႈပၢၼ်လိုၼ်း ယႃႇပေႁႂ်ႈလႆႈမႃးပဵၼ် ၵူၼ်းၶီႈပႅတ်ႉၶီႈလႅၼ် ၵူၼ်းၶီႈဢဝ်လၢႆငိုၼ်းပိူၼ်ႈၸိူဝ်းၼႆႉ ႁႂ်ႈလႆႈပၢႆႈပႅတ်ႈၸိူဝ်းၼႆႉၼႆ ယႃႇႁႂ်ႈလႆႈပဵၼ်ထႅင်ႈယဝ်ႉ ၸိုၼ်ႈၶူင်းဢိူၺ်း ၼႆ ၵဝ်ၵၼ်ႉသူးတွင်းပၼ်မႃး ႁႂ်ႈမႃးပေႃႇမႃးၶိုၼ်းဢႃႈ မႂ်းၵေႃႈ ပေႃႇၵေႃႈ ႁႂ်ႈပေႃႇမႃးလီလီ ႁႂ်ႈမႃး RCSS ယိုဝ်းတၢႆၵူၼ်းမိူင်းဢႃႈ မႂ်းၵေႃႈ လႃႈလီႈဝႃႈ တႃမႂ်းတေမူၼ်ႈၼႃႇၼႃႇ ၸၢႆးၸိုၼ်ႈၶူင်းဢႃႈၼႃႇ။ ၽၢၵ်ႇထိုင်ဝႆႉမႃး ၸၢႆးၸိုၼ်ႈၶူင်း ၵဝ်ၵၼ်ႉဝႃႈ ၵဝ်သူးတွင်းပၼ်မႂ်း မိူဝ်ႈလႂ်ၸႃႉလႄႈ ၵမ်ႈၽွင်ႈၵေႃႈ ပႆမွင်း ၸၢႆးၸိုၼ်ႈၶူင်းဢႃႈ ၵႂႃႇလႂ်ၼႆ ဢမ်ႇႁၼ်မႃးတၵ်ႉ ဢမ်ႇႁၼ်မႃးတွင်ႈတၵ်ႉႁႃႉၼႆ ဢမ်ႇႁၼ်ဝႃႈ မႂ်းထဝ်ႈဢႃႈ သင်ဢႃႈ ၸိူင်ႉၼႆ မႂ်းလၢတ်ႈၵႂၢမ်းမၼ်ႈမႅၼ်ႈၼႆ ၼႆ ၵႆႉမႃးဝႃႈတႃႇသေႇၼႃႇ ပႆမွင်း ပႆၶျွင်း ၸၢႆးၸိုၼ်ႈၶူင်း ၽိူဝ်ႇထိုင်ပေႃႇမႃးႁွင်ႉ ဢဝ်ၵႂၢႆးမႃးႁႃလႄႇၼႄပိူၼ်ႈ ႁဵတ်းၼၼ်ႁႅဝ်း ၸိုၼ်ႈၶူင်း မႂ်းပဵၼ်ၵူၼ်းႁႃႇတႃႉ ပဵၼ်ႁႃႇတႃႉတႄႉၼေႃႈ ပဵၼ်တီႈယုမ်ႉၶူဝ်ပႆလႄႈဝႃႈ မႂ်း ၸိုၼ်ႈၶူင်းၼႃႇ ၵေႃႈၽၢၵ်ႇထိုင်ဝႆႉမႂ်း ၵဝ်ၵၼ်ႉဝႃႈ ၸိုၼ်ႈၶူင်းၼႆႉ ႁႃလၢႆၵႂႃႇပႅတ်ႈတႄႉ မႂ်း ပေႃႇမႃး ဢၵျွင်းဢဝ်ၵႂႃႇႁႃပေႃႈလီမႄႈငမ်းမၼ်းပႆလႄႈႁႃႉ ၵႂႃႇၵႃႉလိၼ်လႅင်ပႆလႄႈႁႃႉ ၵဝ်ၵေႃႈဝႃႈၼႆ။ ၵဝ်ပေႃးမႂ်းၵႂႃႇၵႃႉလိၼ်လႅင်ၵေႃႈ ၵႂႃႇႁႃပေႃႈလီမႄႈငမ်း ၸၢတ်ႈလႂ်ပၢၼ်လႂ်ၵေႃႈ မႂ်းယႃႇပေၵိူတ်ႇမႃးပဵၼ်ၵူၼ်းၶီႈပႅတ်ႉၶီႈလႅၼ် ၵူၼ်းဢဝ်ၵိၼ်ငိုၼ်းပိူၼ်ႈလၢႆ ၵဝ်ၵေႃႈဝႃႈၼႆၵႂႃႇ။ ၵဝ်ၵၼ်ႉသူးတွင်းပၼ်မႂ်း ႁႂ်ႈမႃးပေႃႇၽုတ်းႁူင်ၶိုၼ်ႈမႃးၶိုၼ်းဢႃႈ မႂ်းၵေႃႈ ၽုတ်းႁူင်ၶိုၼ်ႈမႃး ဢဝ်ၵႂၢႆးမႃးႁႃလႄႇၼႄပိူၼ်ႈၼေႃႈ ၼိူဝ်ၽဵတ်ႉၼိူဝ်လၢႆးဢႃႈ မႂ်းၵေႃႈၶႂ်ႈၶူဝ် ၵေႃႈၶႂ်ႈၶူဝ် ၸိုၼ်ႈၶူင်းဢႃႈၼႃႇ။ ၵေႃႈၽၢၵ်ႇထိုင်မႂ်းၵေႃႈ ၵႃႈၼႆႉၵူၺ်းဢႃႈၼႃႇ။ မႂ်းယႃႇပေဝႃႈၵဝ်တိၵ်းတိၵ်းၼႃႇၼႃႇ ၸိုၼ်ႈၶူင်းဢႃႈ။ ၵမ်းၵဝ်ၵေႃႈတေလႆႈႁွင်ႉမႂ်းဝႃႈ ၸၢႆးၸိုၼ်ႈလူင် ၵဝ်ၵေႃႈဝႃႈၼႆႁႄႉၼႃႇ။ ၵမ်းႁွင်ႉမႂ်းၸၢႆးၸိုၼ်ႈၶူင်းဢႃႈ ၵေႃႈလႆႈႁွင်ႉမႂ်းဝႃႈ ၸၢႆးၸိုၼ်ႈလူင် ၵေႃႈတေဝႃႈၼႆဢႃႈဝႃႈ ၼႃႇ။ ၸႂ်မႃး ဢမ်ႇတူဝ်တင်းၸႂ်လႄႈ တမ်းၵိုၵ်းၵၼ်ၼႃႇ မႂ်းၵေႃႈတေလႆႈႁွင်ႉမႂ်းဝႃႈ ၸၢႆးၸိုၼ်ႈလူင် ၵေႃႈဝႃႈၼႆၼႃႇၼႃႇ။ မႂ်းယႃႇဝႃႈၵဝ်ထႅင်ႈၼႃႇ ၸၢႆးၸိုၼ်ႈၶူင်းဢႃႈၼႃႇ။ သူမိူဝ်းဝႃႈ သူမိူဝ်းၼႆႉ လႅၼ်ပိူၼ်ႈၼႆႉၼႃႇ လွင်ႈလိင်ႉလွင်ႈလႅၼ်ၼႆႉ ၵွႆၽၢပ်ႇၶွင်ဝၢၼ်ႈႁႆးၼႆႉယဝ်ႉဝႃႈ ၼေႃႈ။ ၵဝ်ၶႂ်ႈၶူဝ် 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 ပေႃးဢမ်ႇယဝ်ႉ ဢမ်ႇမႆႈဢမ်ႇတူဝ်ႈယဝ်ႉဝႃႈ ၸိုၼ်ႈၶူင်းဢႃႈၼႃႇ။ ဢလူဝ်း။